ၼႆႉ ႁဝ်းမႃးတူၺ်း ၶိတ်ႇထီႉ 31 ၼႆႉၶႃႈၼေႃႈ။ ၶိတ်ႇထီႉ 31 ၼႆႉ ႁိူင်းၽီဝၢၼ်ႈၵူဝ် ၼႆႉၶႃႈၼေႃႈ။ ႁိူင်းၽီဝၢၼ်ႈၵူဝ်။ ၼႆႉၶႃႈၼေႃႈ ႁိူင်းၽီဝၢၼ်ႈၵူဝ် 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 ႁိူင်းၽီဝၢၼ်ႈၵူဝ်။ ႁိူင်းၽီဝၢၼ်ႈၵူဝ် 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 ၼႆၶႃႈၼေႃႈ။ ၶိတ်ႇထီႉ 32 ၽီၸိူဝ် ၼႆၶႃႈၼေႃႈ။ ၽီၸိူဝ် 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 ၼႆၶႃႈၼေႃႈ။ ၶိတ်ႇထီႉ 32 ၼႆႉသမ်ႉ ၽီတဵၼ် ၼႆၶႃႈၼေႃႈ။ ၽီတဵၼ် ၼႆ ၽီတဵၼ် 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 ၼႆၶႃႈၼေႃႈ။ တူဝ်ယၢင်ႇလႆႈၸႂ်ႉတိုဝ်းမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉ ၸိူင်ႉၼႆၶႃႈၼေႃႈ။ ၼႆႉ ၸိူင်ႉၼႆၶႃႈၼေႃႈ။ ၼႆႉ ၽီတဵၼ် ယဝ်ႉၵေႃႈ ႁဵတ်းၼႆ ယဝ်ႉၵေႃႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ တင်းသဵင်ႈတင်းမူတ်း ၶိတ်ႇလိၵ်ႈၶႄႇႁဝ်းၼႆႉၵေႃႈ သုတ်းသဵင်ႈၵႂႃႇတီႈၼႆႈယဝ်ႉၶႃႈၼေႃႈ။ တေႃႈလဵဝ်ၼႆႉၵႂႃႇၼႆႉ ၶူးတေမႃးသွၼ်ပၼ် လွၵ်းလၢႆး လၢတ်ႈၸႃမၼ်း ဢိတ်းဢွတ်းၶႃႈၼေႃႈ။